ၸိုင် ပဵၼ်ဢဝိၸ်ႉၸႃႇ။ ပဵၼ်ဢီႈသင်။ ၵမ်းၼႆႉ သဵတ်ႈၸႃႇတြႃး ဢၼ်ဝႃႈၼၼ်ႉ သမ်ႉပဵၼ်ဢီႈသင်လႃႇ မီးၵႃႈလႂ်လႃႇ ပေႃးၼႆ လူဝ်ႇႁႃတီႈ ပေႃးၵႂႃႇႁႃၼႂ်းၼႃးလႆႈ ၸင်ႇလီၺႃး၊ ၵႂႃႇႁႃၸွမ်းႁွင်ႈၸွမ်းႁူး ၸင်ႇလီၺႃး။ ၵမ်းၼႆႉ ဝႃႈတူၺ်းလူး၊ တုၵ်ႉၶတၸ်ႉၸ၊ သမုတယတၸ်ႉၸ၊ ၼိရေႃးထတၸ်ႉၸ၊ မၵ်ႉၵတၸ်ႉၸ။ သဵတ်ႈၸႃႇမီးလၢႆပႃး။ သဵတ်ႈၸႃႇတြႃးသီႇပႃး ၵႂၢမ်းတႆးဝႃႈသင်။ မၢၼ်ႇမႅၼ်ႈ တြႃးမၢၼ်ႇမႅၼ်ႈၼေႃႈ။ သဵတ်ႈၸႃႇတြႃးသီႇပႃး ႁွင်ႉဝႃႈ တြႃးမၢၼ်ႇမႅၼ်ႈ၊ ႁွင်ႉဝႃႈ တြႃးမၢၼ်ႇမႅၼ်ႈ။ ၸႂ်ဢၼ်ဢမ်ႇႁူႉသဵတ်ႈၸႃႇတြႃးၼၼ်ႉ ႁွင်ႉဝႃႈ ဢဝိၸ်ႉၸႃႇ။ ၶၼ်ႇထႃႇငႃးပႃး တုၵ်ႉၶတၸ်ႉၸ၊ ယုမ်ႇၼမ်တြႃး တုၵ်ႉၶတၸ်ႉၸ ဝႃႈဝႆႉၼႆ။ ၶၼ်ႇထႃႇႁႃႈပႃး ပေႃးၼႆ ဢၼ်ၼင်ႈထွမ်ႇတြႃးႁဝ်းတင်းသဵင်ႈၼႆႉ ၸိူင်ႉၼႆ မီးလၢႆပႃးၼေႃႈ။ ဝႃႈတူၺ်းလူး၊ ရူႇပၶၼ်ႇထႃႇ၊ ဝေႇတၼၶၼ်ႇထႃႇ၊ သၺ်ႇၺၶၼ်ႇထႃႇ၊ သင်ႇၶႃႇရၶၼ်ႇထႃႇ၊ ဝိၺ်ႇၺႃႇၼၶၼ်ႇထႃႇ။ ၶၼ်ႇထႃႇႁႃႈပႃး ပဵၼ်သဵတ်ႈၸႃႇ တုၵ်ႉၶတၸ်ႉၸ၊ ၶၼ်ႇထႃႇႁႃႈပႃး ပဵၼ်သဵတ်ႈၸႃႇ တွင်းၼေႃႈ။ ၶၼ်ႇထႃႇႁႃႈပႃး တုၵ်ႉၶတၸ်ႉၸ၊ ၶၼ်ႇထႃႇႁႃႈပႃး တၸ်ႉၸ တုၵ်ႉၶတၸ်ႉၸ။ မိူဝ်ႈဝႃး ၸင်ႇၼႄဝႆႉဝႃႈ ရုပ်ႈပႃးၼိုင်ႈ၊ ဝေႇတၼႃႇ၊ သင်ႇၶႃႇရ၊ ဝိၺိၺ်ႇ။ ဝေႇတၼႃႇ သၺ်ႇၺႃႇ သင်ႇၶႃႇရ ဝိၺိၺ်ႇ ၼႃႇမၶၼ်ႇထႃႇ လၢႆပႃး။ ပေႃးပဵၼ်ၵႂၢမ်းတႆးဝႃႈ ၼၢမ်ႇသီႇပိူင် ၼၢမ်ႇသီႇဢၼ် ၼၢမ်ႇသီႇသဵၼ်ႈ။ ၼၢမ်ႇတြႃးမီးလၢႆဢၼ်၊ မီးသီႇဢၼ်ၼေႃႈ။ ၼၢမ်ႇတြႃးၼႆႉ ဝေႇတၼႃႇ သၺ်ႇၺႃႇ သင်ႇၶႃႇရ ဝိၺိၺ်ႇ ၼႆႉပဵၼ်ၵႂၢမ်းပႃႇလိဝႆႉၼေႃႈ။ ၵႂၢမ်းတႆးဝႃႈ ဝေႇတၼႃႇ ဝႃႈၼႆ ဢၼ်ပေႃႇတီႈတူဝ် ဢၼ်လီဢၼ်ၸႃႉတၢင်းလူင်ၼၼ်ႉ ပဵၼ်သင်။ ဝေႇတၼႃႇၼေႃႈ။ ဢမ်ႇၸႂ်ႈလႄႈဝႃႈ ၸဵပ်းလၢႆလၢႆလႄႈ ပဵၼ်ဝေႇတၼႃႇ ဢမ်ႇၸႂ်ႈၼေႃႈ။ ဢၼ်လီဢၼ်ၸႃႉတၢင်းလူင် ပေႃႇတီႈတူဝ်ၼႆႉ ပဵၼ်သင်။ ပေႃႇႁိုဝ်ဢမ်ႇပေႃႇ။ ၼင်ႈတြႃးမႃး မီးလၢႆဝၼ်းၼေႃႈ ၼေႃႈ။ ၸဵပ်းၶိုၼ်ႈမူၺ်ႈၵႅၼ်ႇ ဢမ်ႇပေႃႇႁႃႉ။ ၼဵတ်ႈၼႃမႆႈၵတ်း ဢမ်ႇပေႃႇႁႃႉ။ ၸႂ်လီ ဢမ်ႇပေႃႇႁႃႉ။ မၢင်ပွၵ်ႈမႃး ၸႂ်သုၵ်ႉၸႂ်ယုင်ႈ ၸႂ်ဢမ်ႇပၢင်ႇလႅင်း ဢမ်ႇပေႃႇႁႃႉ။ မၢင်ပွၵ်ႈ ၸႂ်သူမ်းဢွၼ်ႇ ဢမ်ႇပေႃႇႁႃႉ။ မၢင်ပွၵ်ႈ ၸႂ်ၶီဢွၼ်ႇ ဢမ်ႇပေႃႇႁႃႉ။ မၢင်ပွၵ်ႈၼႆႉၵေႃႈ ၵႂႃႇယူႇပႆယူႇၼႆႉၵေႃႈ ဢၵျွင်းၸႂ်ဢီႈသင် ဢမ်ႇႁူႉ ပေႃးၼႆ ဢုပဵၵ်ႉၶႃႇ ဢမ်ႇပေႃႇႁႃႉ။ ၸင်ႇဝႃႈ ၸိူဝ်းၼႆႉၼႆႉ ႁွင်ႉဝႃႈ ဝေႇတၼႃႇၼေႃႈ။ သုၶ တုၵ်ႉၶ ဢုပဵၵ်ႉၶႃႇ သေႃးမၼတ်ႉတ တေႃးမၼတ်ႉတ မၼ်းပေႃႇၸွမ်းၵၼ်ၸိူင်ႉၼႆ။ ၶႂ်ႈလႆႈဢၼ်လႂ် ၶႂ်ႈပေႃႇပေႃႇ။ ၵူၺ်းၵႃႈ ပေႃႇၼႆႉ မၼ်းတေပေႃႇၸွမ်းၵၼ်မူတ်းမူတ်း ၸႂ်ႈ။ ပေႃးမၼ်းပေႃႇဢၼ်ၼိုင်ႈၵေႃႈ ဢၼ်ၼိုင်ႈလူႉ။ ၸႂ်ၼႆႉ မၼ်းလႆႈပေႃႇၸွမ်းၵၼ်သွင်သဵၼ်ႈ တွင်းဝႆႉၼႃႇ။ တေဢမ်ႇလႆႈယင် တေဢမ်ႇလႆႈပေႃႇၸွမ်းၵၼ်သွင်မဵဝ်း။ သုၶလႄႈတုၵ်ႉၶ ပေႃႇၸွမ်းၵၼ် ၸင်ႇတေလႆႈၼေႃႈ။ တုၵ်ႉၶလႄႈ ဢုပဵၵ်ႉၶႃႇ ပေႃႇၸွမ်းၵၼ် ၸင်ႇတေလႆႈ လႆႈ။ ၼၼ်ႉတေလႆႈပေႃႇႁင်းမၼ်း။ ပေႃးဢၼ်ၼိုင်ႈပေႃႇၵေႃႈ ဢၼ်ၼိုင်ႈတေႁၢႆ။ ဢုပမႃႇမၼ်း ဢၼ်ၼိုင်ႈပေႃႇ ဢၼ်ၼိုင်ႈႁၢႆ ဢၼ်ဝႃႈၼၼ်ႉ မိူဝ်ႈၵၢင်ၼႂ်ၼႆႉၵတ်း ၸႂ်ႈ။ ပေႃးလႅတ်ႇထွင်ႇမႃးႁႅင်းဢႃႈ ပေႃးၼႆ ဢီႈသင်ႁၢႆ ဢီႈသင်ပေႃႇ ၼႆႉ ၸင်ႇႁႃပေႃႇပျေႃႇပွင်ၵၼ်လႆႈႁိုဝ်။ ၽႂ်ႁႅင်းယႂ်ႇၵေႃႈ မၼ်းတေလႆႈပေႃႇယဝ်ႉၼေႃႈ။ ပေႃးလႃႈမႃး ပေႃးၼႆ မႆႈႁႅင်းယႂ်ႇ ပေႃးၼႆ ၵတ်းဢမ်ႇႁၢႆဢႃႈ လူႉႁႃႉ။ ၸင်ႇဝႃႈ မၼ်းပေႃႇၸွမ်းၵၼ်လႆႈ။ ၵတ်းၵေႃႈၵတ်းဢိူဝ်ႈ မႆႈၵေႃႈမႆႈဢိူဝ်ႈ ၼႆႉ မၼ်းမီးထုင်းၸႃႇမၼ်း။ ပေႃးမၼ်းမႆႈၵေႃႈမႆႈဢိူဝ်ႈ ပေႃးမၼ်းၵတ်းၵေႃႈၵတ်းဢိူဝ်ႈ ပေႃးၵတ်းၼမ်ၵေႃႈၵတ်းပႄႉ ပေႃးမႆႈၼမ်ၵေႃႈမႆႈပႄႉ ၸႃႉ။ ၸိူဝ်းၼႆႉ ၸင်ႇဝႃႈ တွင်းဝႆႉ ၸႂ်သွင်သဵၼ်ႈ ဢမ်ႇလႆႈပေႃႇၸွမ်းၵၼ် ၵူၼ်းဢထုၵ်ႉၵၼ်တႄႉၼေႃႈ။ ပေႃးဢၼ်ၼိုင်ႈပေႃႇၵေႃႈ ဢၼ်ၼိုင်ႈတေလႆႈလူႉဢႃႈ။ မၼ်းပဵၼ်ၸိူင်ႉၼၼ်။ ၵွပ်ႈပိူဝ်ႈၸိူင်ႉၼႆ ဝေႇတၼႃႇ သၺ်ႇၺႃႇ သင်ႇၶႃႇရ ဝိၺိၺ်ႇၼႆႉ ၼႆႉပဵၼ်ၼႃႇမၶၼ်ႇထႃႇ ၸႂ် ပဵၼ်ၼႃႇ ၸႂ်။ ၸင်ႇဝႃႈ ပေႃးမႃးၽုၵ်ႇပႅတ်ႈယဝ်ႉၼႆ မီးဢီႈသင် သွင်ဢၼ်ၼႆႉ တူဝ်လႄႈၸႂ် မီးသင် ၵႂၢမ်းပႃႇလိဝႃႈ ယုၵ်ႈလႄႈၼၢမ်ႇၼႆႉ ၵမ်းၼႆႉ ၸင်ႇဝႃႈ ဢၼ်ဢမ်ႇႁူႉသဵတ်ႈၸႃႇတြႃးၼၼ်ႉ ပဵၼ်ဢဝိၸ်ႉၸႃႇ။ သဵတ်ႈၸႃႇတြႃး သမ်ႉပဵၼ်ဢီႈသင်လႃႇ။ ၶၼ်ႇထႃႇႁႃႈပႃး တုၵ်ႉၶသဵတ်ႈၸႃႇ၊ ယုၵ်ႈၼၢမ်ႇသွင်ပႃး တုၵ်ႉၶသဵတ်ႈၸႃႇ။ ယုၵ်ႈၼၢမ်ႇသွင်ပႃးၼႆႉ ပဵၼ်သဵတ်ႈၸႃႇ တုၵ်ႉၶသဵတ်ႈၸႃႇၼေႃႈ။ တုၵ်ႉၶသဵတ်ႈၸႃႇၼႆႉ တုၵ်ႉၶဢၼ်ဝႃႈၼၼ်ႉ ဢမ်ႇၸႂ်ႈလႄႈဝႃႈ ႁဝ်းလႆႈၵႂႃႇႁဵတ်းႁႆႈႁဵတ်းၼႃး ႁဵတ်းၵၢၼ်ၵႃႉၶၢႆ လဵင်ႉလုၵ်ႈလဵင်ႉမေးလႄႈ ပဵၼ်တုၵ်ႉၶ ဢမ်ႇၸႂ်ႈ။ ၸႃႉၼႆၼႆႉ မၼ်းၸၢင်ႈႁၢႆဢႃႈ ၼေႃႈ။ ဢုပမႃႇမၼ်း တုၵ်ႉၶႁဵတ်းၵၢၼ် ႁႃငိုၼ်းႁႃတွင်း ႁႃပၸ်ႉၸေး ႁႃၶူဝ်းၶွင် ႁဵတ်းၵၢၼ်ၼႆႉ တုၵ်ႉၶၼႆႉ ပေႃးမီးမႃး ၸွင်ႇတေတုၵ်ႉၶႁိုဝ်။ တုၵ်ႉၶလူး ၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆႉ မၼ်းၸႂ်ႈ ပိူၼ်ႈမႃးလႆႈဢဝ်တုၵ်ႉၶၸႃႉၼႆႉသေ ၶၼ်ႇထႃႇတုၵ်ႉၶ မၼ်းဝႃႈၼႆႁိုဝ်။ ၶၼ်ႇထႃႇတုၵ်ႉၶၼႆႉ တူၺ်းလႄႈ ၶၼ်ႇထႃႇဢၼ်ႁဝ်းလႆႈယူႇတီႈလဵဝ်ၼႆႉ ယေႃးၵီႇၶဝ်မႃးၼင်ႈ ယိင်ႈဝၼ်းလၢႆပွၵ်ႈ။ ႁႃႈပွၵ်ႈ။ ႁႃႈပွၵ်ႈ။ ယိင်ႈပွၵ်ႈၼႆႉ ဢၼ်မၼ်းသၵ်ႉသႃႇလူမ်ၸႂ်ၵျႃႉၼႃႇၼႆ ၸၢင်ႈမီး။ ၶၼ်ႇထႃႇပျႃးၼႆသင်၊ ပျႃးၼႆ တုၵ်ႉၶၵူၺ်းႁိုဝ်။ ၸဵပ်းၶိုၼ်ႈ မူၺ်ႇၵႅၼ်ႇ ၼဵတ်းၼႃ မႆႈၵတ်း ၶၼ်ႇထႃႇပျႃးၼႆသင်၊ ပျႃးၼႆ တုၵ်ႉၶၵူၺ်း။ ၶၼ်ႇထႃႇတုၵ်ႉၶၼႆႉ မၢၼ်ႁႃႉ မၢၼ်ႁႃႉ။ ၽြႃးပႅတ်ႈႁဝ်းႁႃႉ။ ၶၼ်ႇထႃႇႁဝ်း ပဵၼ်တႄႉ ဢမ်ႇပဵၼ်တႄႉ။ တုၵ်ႉၶမီးတႄႉ ဢမ်ႇမီးတႄႉ။ မီးတႄႉ။ သမ်ႉထႅင်ႈပိူင်ၼိုင်ႈ ၽြႃးပဵၼ်ၸဝ်ႈဝႃႈ ၸႃႇတိတုၵ်ႉၶ ၸရႃႇတုၵ်ႉၶ ပျႃႇထိတုၵ်ႉၶ မရၼတုၵ်ႉၶ သေႃးၵတုၵ်ႉၶ ပရိတေႇဝတုၵ်ႉၶ ဢုပႃႇယႃႇတတုၵ်ႉၶ ၼေႃႈ။ ၸိူဝ်းၼႆႉ ပဵၼ်တုၵ်ႉၶသဵတ်ႈၸႃႇလူင်လူင်။ ၸႃႇတိတုၵ်ႉၶ မိူဝ်ႈတႄႇတင်ႈပတိသၼ်ႇထေႇ ၼႂ်းၵၢင်တွင်ႉဝၢင်းသႆႈမႄႈၼၼ်ႉ ပဵၼ်တုၵ်ႉၶ ပဵၼ်သုၶ။ ပဵၼ်တုၵ်ႉၶ။ တုၵ်ႉၶၼႆႉ လၢႆလိူၼ်။ 9 လိူၼ်။ တၵႃႇမၶဝ် ႁူႉဢွၼ်တၢင်း။ ၵူၼ်းတႄႇသၼ်ႇထေႇၼၼ်ႉ ၶဝ်တေယဵတ်ႇၵူၼ်ႈၶဝ်ၼႆ လႆႈႁႃႉ။ ယွၼ်ႉလႅင်ၼၼ်ႉၵေႃႈ မွင်းယဵတ်ႇၵူၼ်ႈၼႂ်းတွင်ႉၼႆႉ ၵွႆၽီငႄႈဢေႃႈ။ ၵဝ်တေလုၵ်ႉၸုၵ်းၼႆ ၸၢင်ႈလႆႈႁႃႉ။ ယဵတ်ႇၵူၼ်ႈၵေႃႈဢမ်ႇလႆႈ လုၵ်ႉၸုၵ်းၵေႃႈဢမ်ႇလႆႈ။ ပိူၼ်ႈဝႃႈသင် ၼႂ်းၵမ်ႇမထၢၼ်းတႆးဝႃႈဝႆႉ တူၼ်တူဝ်ၶူတ်းၸွၵ်း ဢဝ်မိုဝ်းငွၵ်းၸွမ်း တူင်ႇၵၢင်သႂ်ႇႁိမ်း ဢဵၼ်ၽွတ်ႈႁေႃႇ မိူၼ်ၼင်ႇပိူၼ်ႈဢဝ်တူဝ်ၶဵတ်ႇၸွမ်ထွတ်ႈ လႃႇဢိင်ထၢင်ၶီႈၼမ်ႉ တူႇၼဝ်ႈၵူမ်ၵေႃႇထူမ်ပိၼ်း ၸင်ႇယၢမ်ႈလူင်းဢိၼ်ႇတႃႇ ၸင်ႇယၢမ်ႈၵႂႃႇလူင်းတူၺ်းႁိုဝ် ၼႂ်းဢိၼ်ႇတႃႇၼၼ်ႉ ႁၼ်ႁူဝ်ၼႂ်းဢိၼ်ႇတႃႇၼၼ်ႉ ပေႃးၶဵတ်ႇသိၼ်တူၵ်းၵႂႃႇ ပေႃးၼႆ ၸၢင်ႈၶိုၼ်ႈ ၸၢင်ႈၶိုၼ်ႈ ပေႃးၼႆ တဝ်ႈယဝ်ႉၼၼ်ႉ ဢၼ်မၼ်းတဝ်ႈၼၼ်ႉ လီႁၵ်ႉႁႃႉ လီၸင်းႁႃႉ လီၵိၼ်ႁႃႉ လီဢဵတ်ႇသဵတ်ႇႁႃႉ။ ဢၼ်ႁဝ်းယူႇၼႂ်းသၼ်ႇထေႇၼၼ်ႉၵေႃႈ မိူၼ်ၼၼ်ႁႃႉ။ တူၼ်တူဝ်ၶူတ်းၸွၵ်း ပေႃးၼႆၼႆႉ ႁဵတ်းၼႆ ႁဵတ်းၼႆ ဢဝ်မိုဝ်းငွၵ်းၸွမ်းၼႆၼႃႇ ႁဵတ်းၼႆ တူင်ႇၵၢင်မၼ်း သမ်ႉၼင်ႈၵွင်ယွင်ႇႁေ ၶေႃး ပၼ်ၼၼ်ႉလိင်းဢႃႉ လိင်းယူႇၼႂ်းတူၼ်ႈမႆႉ ႁဵတ်းၼႆဢႃႉ။ ၵမ်းၼႆႉၼႆႉ တၢင်းၼိူဝ်ၼႆႉ သမ်ႉမီးဢီႈသင် ဢသႃႇမႂ်ႇ၊ ၵႃႈတႂ်ႈၼႆႉ သမ်ႉမီးဢီႈသင် ဢသႃႇၵဝ်ႇ။ ဢၼ်မႄႈၵိၼ်မႃးၼၼ်ႉ သူမ်ႈမိူဝ်ႈၽဵတ်းဢိူဝ်ႈ ၶူမ်မိူဝ်ႈၽၢတ်ႇဢိူဝ်ႈ ဝႃႈၼႆ မႃးမီးတၢင်းၼိူဝ်။ တႄႉ ဢၼ်တူႇ ဢၼ်ၼဝ်ႈ ဢၼ်ၵိၼ်ယဝ်ႉ ဢၼ်ၼဝ်ႈ ဢၼ်မဵၼ်ၼၼ်ႉ သမ်ႉမီးတၢင်းတႂ်ႈ။ တႅင်ႈၼမ်ႉသႃႇသင်ပႃး ပႃး ၼႆႉ လၢႆလိူၼ် ပေႃးၼႆ 9 လိူၼ်ပၢႆ။ ပေႃးယူႇၵႄႇၼႃႇလႃႈ သမ်ႉဝႃႈ သၼ်ႇထေႇမၼ်းတူၼ်ႈ သမ်ႉ ဢၼ်လႂ်ၵေႃႈဢမ်ႇလီ ႁႃႉ သင်ယူႇႁႂ်ႈလိူၼ် 2 လိူၼ် ၶႅၼ်းဢိတ်း မေႃယူႇပဵၼ် 9 လိူၼ် သမ်ႉဝႃႈ ပေႃးယူႇ 2-3 လိူၼ်ၵေႃႈ သၼ်ႇထေႇမၼ်းတူၼ်ႈ ၼႆႉပိူၼ်ႈႁွင်ႉသဵတ်ႈၸႃႇ ၸႃႇတိတုၵ်ႉၶသဵတ်ႈၸႃႇ။ ၽြႃးပဵၼ်ၸဝ်ႈမေႃ ၼႂ်းထမ်ႇမသၵ်ႉၵျႃႇပႃး ၸႃႇတိပိတုၵ်ႉၶ ၼေႃႈ။ ဢေႃႈ ၸႃႇတိပိတုၵ်ႉၶ သ ၸိူဝ်းဢၼ်ၼင်ႈထွမ်ႇတြႃးၸိူဝ်းၼႆႉလႄႈသင်၊ ၸိူဝ်းဢၼ်တူင်ႉယွၵ်းယွၵ်းၼႂ်းလေႃးၵၸိူဝ်းၼႆႉလႄႈသင်၊ ၽႂ်လွတ်ႈၸႃႇတိ ၼေႃႈ။ ပေႃးဢမ်ႇလွတ်ႈဝႃႈၼႆ ပဵၼ်တူဝ်တုၵ်ႉၶလွၼ်ႉလွၼ်ႉၼႆႉ မႃးထႅင်ႈၶႃႈ။ ၵူၺ်းၵႃႈဝႃႈ တုၵ်ႉၶဢၼ်ၼႆႉၼႆႉ ႁူႉၸၵ်းၶႃႈ ႁူႉၸၵ်း။ ဢၼ်ဢမ်ႇႁူႉၸၵ်း ၸႃႇတိတုၵ်ႉၶၼႆႉ ပဵၼ်ၽႂ်လႃႇ ဝႃႈၼႆ။ ဢဝိၸ်ႉၸႃႇ။ ၽႂ်ႁူႉ။ ဢဝိၸ်ႉၸႃႇ ဢဝိၸ်ႉၸႃႇ ဢဝိၸ်ႉၸႃႇ။ သမ်ႉၵူဝ်ဢမ်ႇပဵၼ်တုၵ်ႉၶ ၵူဝ်ဢမ်ႇလႆႈတုၵ်ႉၶ ၵူဝ်ဢမ်ႇမီးတုၵ်ႉၶ သမ်ႉမႃးႁၢႆ။ တီႈဝႃႈၵိူတ်ႇၽွၼ်းမႃးယဝ်ႉ ပဵၼ်မႃးဢၢႆလႅင်ဢေးလႅင် ၵိူတ်ႇၽွၼ်းမႃးယဝ်ႉ ပေႃးပဵၼ်တုၵ်ႉၶိတ ပဵၼ်သုၶိတ။ တုၵ်ႉၶိတ။ ၶႂ်ႈၵိၼ်ၸင်ႇမေႃလၢတ်ႈ ၶႂ်ႈၼွၼ်းၸင်ႇမေႃလၢတ်ႈ ၸဵပ်းၶိုၼ်ႈမူၺ်ႈၵႅၼ်ႇၸင်ႇမေႃလၢတ်ႈ ယုင်းၶူပ်းၸင်ႇမေႃလၢတ်ႈ မတ်ႉၶူပ်းၸင်ႇမေႃလၢတ်ႈ တွင်ႉမႆႈၸင်ႇမေႃလၢတ်ႈ မႆႈယဵၼ်ၸင်ႇမေႃလၢတ်ႈ မေႃလၢတ်ႈ မေႃလၢတ်ႈ ပေႃးၼႆ ပဵၼ်တုၵ်ႉၶိတဝႆႉႁႃႉ။ ပဵၼ်တုၵ်ႉၶိတ။ ဢၼ်လႂ်ပဵၼ်ၶီႈဢမ်ႇႁူႉ ဢၼ်လႂ်ပဵၼ်ယဵဝ်ႈဢမ်ႇႁူႉ ၶႂ်ႈတၢဝ်းၸိူင်ႉႁိုဝ်တၢဝ်း ဢီႈသင်ၼႆ ၸင်ႇမေႃဝႃႈ။ မၢင်ပွၵ်ႈ ပေႃးမႄႈဢမ်ႇတၼ်းတူၺ်းဝႃႈၼႆ တင်းၶီႈတင်းၵိၼ်ၵွၼ်ႇ ၵေႃႈယဵၼ်ဝႆႉယဝ်ႉ။ ၸင်ႇႁူႉႁႃႉ။ ဢမ်ႇႁူႉဝႃႈၼႆ။ ပေႃးဢမ်ႇႁူႉဝႃႈၼႆ တုၵ်ႉၶ။ ဢေႃႈ တုၵ်ႉၶိတ တတ်ႉတဝႃႇ တုၵ်ႉၶိတ တတ်ႉတဝႃႇၼႆႉ ပႆႇမေႃလၢတ်ႈၶၢဝ်းတၢင်း 5 လိူၼ် 6 လိူၼ် 7 လိူၼ် 8 လိူၼ် 9 လိူၼ် 10 လိူၼ် တင်းတိုၵ်ႉပဵၼ်ၸိူင်ႉၼႆ တိၵ်းတိၵ်း ပဵၼ်ႁႃႉ ပဵၼ်ႁႃႉ။ ဢၼ်လီဢမ်ႇႁူႉ ဢၼ်ၸႃႉဢမ်ႇႁူႉ ဝႆႉမဵဝ်းႁိုဝ် မီးလေႃးၽၶႂ်ႈၵိၼ် ပေႃးဢမ်ႇလႆႈၵိၼ် ပဵၼ်တေႃးသ။ မီးၼႆၵူၺ်းႁိုဝ်။ လေႃးၽၶႂ်ႈၼွၼ်း ပေႃးဢမ်ႇလႆႈၼွၼ်း ပဵၼ်တေႃးသ။ မီးၼႆၵူၺ်းႁိုဝ်။ ယူႇလူၺ်ႈၵိလေႇသႃႇ လေႃးၽၵိလေႇသႃႇ တေႃးသၵိလေႇသႃႇ မေႃးႁၵိလေႇသႃႇ တဝ်ႈယူႇၸိူင်ႉၼႆ ၵိူတ်ႇမႃးပႃးမၼ်းဢဝ်ၵိလေႇသႃႇၼႆႉ လုၵ်ႉတၢင်ႇတီႈမႃး ၸင်ႇလုၵ်ႉတၢင်ႇတီႈမႃး လုၵ်ႉတၢင်ႇတီႈမႃး ၸင်ႇဝႃႈ ၶၼ်ႇထႃႇ ၸႃႇတိ ပတိသၼ်ႇထိ တုၵ်ႉၶ ဢမ်ႇလႆႈမႃး။ ၵမ်းၼႆႉၼႆၼႆႉ ၶၼ်ႇထႃႇၼႆႉ ၸင်ႇယူႇတီႈလဵဝ် လုၵ်ႉဢဝ်ဢၢႆလႅင်ဢေးလႅင်လႄႈ ယႂ်ႇမႃး ၶိုၼ်ႈမႃး ယႂ်ႇမႃး ၵႄႇမႃး ၵိူင်ႈမႃး တီႈလဵဝ်ၼႆႉဝႃႈ ပူႇ ၼၢႆး ၶိင်း။ မၼ်းၼုမ်ႇမႃး ပိူၼ်ႈၸင်ႇဝႃႈပူႇဢႃႈ၊ မၼ်းထဝ်ႈမႃး ပိူၼ်ႈၸင်ႇဝႃႈပူႇဢႃႈ။ မၼ်းၼုမ်ႇမႃး ပိူၼ်ႈႁွင်ႉၼၢႆးဢႃႈ၊ မၼ်းထဝ်ႈမႃး ပိူၼ်ႈႁွင်ႉၼၢႆးဢႃႈ။ ပေႃးတူၺ်း ပေႃးၼႆ လၵ်ႉၶၼႃႇ ပျႃးဝႆႉဢီႈသင် ပေႃးၼႆ ပိူၼ်ႈၸင်ႇႁူႉၸၵ်းဝႃႈ ၼၢႆး ၶဵဝ်ဝႆႉ။ ၸႂ်ႈ ၶဵဝ်ယိင်ႈတီႈ မီးယိင်ႈၶဵဝ်ဝႆႉ ပေႃးၼႆ တေႁွင်ႉသင်၊ ၵေႃႈႁွင်ႉမႂ်း ဢေးၼၢင်းၼႆ ၸင်ႇတေၵဵဝ်ႇ ၼႃႇ။ တႃမႂ်းမွတ်ႇဢႃႈ ၶဵဝ်ၵဝ်ၵေႃႈ မီးတီႈၶဵဝ်ဝႆႉ မႂ်းဝႃႈ မႂ်းၵေႃႈ ဢေးၼၢင်း ႁႃႉ ၸင်ႇယူႇတီႈလဵဝ် ၶၼ်ႇထႃႇၼႆႉ။ သရႃႇတုၵ်ႉၶၼႆႉ ၸွမ်းမႃးၵမ်းလဵဝ်ဢႃႈ၊ ၸွမ်းမႃးၵမ်းလဵဝ်။ ၽြႃးပဵၼ်ၸဝ်ႈဝႃႈ ၸႃႇတိပိတုၵ်ႉၶ ၸရႃႇပိတုၵ်ႉၶ ဝႃႈ။ ၵမ်းၼႆႉၼႆႉ တႄႇတီႈမိူဝ်ႈၵိူတ်ႇမႃးၼႆႉ လုၵ်ႈဢွၼ်ႇၵေႃႉၼႆႉ မၼ်းပဵၼ်သင် သေပွၵ်ႈမၼ်းယူႇလီတေႃႇပေႃးယႂ်ႇၼႆ မီးဢႃႈ။ ၵမ်းမႃးတဵမ်တွင်ႉၵႂ်ႈဝႃႈ ၵမ်းမႃးတွင်ႉပွင်းဝႃႈ ၵမ်းမႃးပဵၼ်သငႄႇၼႃႇဝႃႈ ႁႃႉ ၵမ်းမႃးပဵၼ်ၼႃႇၵတ်းဝႃႈ ၵမ်းမႃးပဵၼ်မႆႈဝႃႈၼႆ တႄႇတီႈမိူဝ်ႈၵိူတ်ႇပဵၼ်ၵူၼ်းမႃး ဢမ်ႇၸပ်းမႃးၵမ်းလဵဝ်ဢႃႈ။ ပျႃႇထိ ၼိၵ်ႈၸၢင်ႈမႃးႁႃႉ၊ ၼိၵ်ႈၸၢင်ႈမႃး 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 တေႃႇတီႈလဵဝ်ၼႆႉ ပွၵ်ႈပွင်မီးၵႃႈႁိုဝ်ၼႆႉ ဢမ်ႇဢၢၼ်ႇလႆႈ ဢမ်ႇဢၢၼ်ႇလႆႈ။ ၵူၼ်းၼၼ်ႉဝႃႈ ၵေႃႈမီးယေႃးၵႃႇသင်ၼႆ လီလၢတ်ႈဝႃႈ လၢတ်ႈထိုင်ဝႃႈ ဢမ်ႇလၢတ်ႈထိုင်ၶႃႈ။ သမ်ႉသင်ဝႃႈ ၵူၼ်ႈၵူၼ်ႈၶိုၼ်ႈၶိုၼ်ႈ ၼဵတ်းၼဵတ်းၼႃၼႃ မီးဢႃႈ၊ ၵမ်းမႆႈၵမ်းၵတ်း မီးဢႃႈ။ သမ်ႉဝႃႈ ပေႃးထၢမ်ၼႃႇ ပူႇႁဝ်းယူႇလီယူႇႁႃႉ၊ ယူႇလီဢိူဝ်ႈ၊ ပီၼႆႉတင်းပီ ၵမ်းပဵၼ်သင်။ ပေႃးတေလုၵ်ႉပေႃးၼႆ ၼဵၵ်းဢႅင်ႇႁႂ်ႈဢွၼ်တၢင်း၊ ၵမ်းပဵၼ်သင် ပီၼႆႉတေယူႇလီ။ ပေႃးတေလုၵ်ႉ တဝ်ႉႁူဝ်ၶဝ်ႇဢွၼ်တၢင်း၊ ပေႃးတေလုၵ်ႉ တဝ်ႉႁူဝ်ၶဝ်ႇဢွၼ်တၢင်း ၵဝ်တိုၵ်ႉယူႇလီယူႇ ပီၼႆႉ။ ဢၵျွင်းဝႃႈ ပျႃႇထိတုၵ်ႉၶလူင်ၼႆႉ သမ်ႉပေႃး တပုင်ႇတၶွင်ႇ ဢၼ်မၢၼ်ႈၶဝ်ဝႃႈၼေႃႈ၊ သမ်ႉပေႃးတဵမ်ၸိၵ်းႁူဝ်တေႃႇပၢႆတိၼ်ၼႆႉ ၺၢၼ်ႇႁဝ်းၸင်ႇႁဝ်းႁၼ်။ ဢၼ်ဢမ်ႇႁူႉၸၵ်း ၶၼ်ႇထႃႇပဵၼ်ယူႇၼႆႉၼႆႉ ပိူၼ်ႈႁွင်ႉဢီႈသင်၊ ဢဝိၸ်ႉၸႃႇ။ ဢဝိၸ်ႉၸႃႇ။ ၸင်ႇဝႃႈ ၸႃႇတိတုၵ်ႉၶ ၸရႃႇတုၵ်ႉၶ ပျႃႇထိတုၵ်ႉၶ။